မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၼ်ၶမ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းဝၼ်းမိူဝ်ႈၼႆႉ ၶၼ်ၶမ်းၼႆၵေႃႈ တေလႆႈဝႃႈ ၶိုၼ်ႈမႃးယူႇတိၵ်းတိၵ်းၼႆၶႃႈၼႃႇ။ ယွၼ်ႉပိူဝ်ႈသင်လႄႈမၼ်းၶိုၼ်ႈၼႆ ယုမ်ႇယမ်ဝႃႈ ပီႈၼွင်ႉၶႃႈလၢႆလၢႆၵေႃႉၼႆၵေႃႈ တေၶႂ်ႈႁူႉၵၼ်ၼႆၶႃႈ။ ဢေႃႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ႁူၵ်းလွင်ႈတၢင်း ဢၼ်ႁဵတ်းႁႂ်ႈၶၼ်ၶမ်းၼႆႉၶိုၼ်ႈႁဵတ်းၼႆၶႃႈၼႃႇ။ မိူဝ်ႈၼႆႉၶႃႈ လႆႈႁၼ်ၶၼ်မၼ်းယဝ်ႉၼႆၶႃႈ တူၵ်းၸႂ်ၶႃႈ ပီႈၼွင်ႉႁဝ်း။ ႁဝ်းမႃးတူၺ်းဢိတ်းၶႃႈၼေႃႈ ပေႃးဝႃႈပဵၼ်ၶမ်းတႅင်ႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ ႁူၵ်းသွင်း 4,050 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ သမ်ႉတေလႆႈပၼ်ယူႇ 64,150 ၼႆၶႃႈဢေႃႈ။ ပေႃးဝႃႈ ၼိုင်ႈသွင်းၼႆ တၢင်းပီႈၼွင်ႉၶႃႈ ၸွင်ႇၸႂ်ႉတိုဝ်းၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၼိုင်ႈသွင်းၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ 10,000 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ ႁူၵ်းသွင်း 2,762။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉၵေႃႈ တေလႆႈပၼ်ယူႇ ႁူၵ်းသွင်း 4,950 ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပွတ်းတွၼ်ႈၵၢင်ၼႂ်ၸဝ်ႉၶႃႈၼႃႇ။ ပွတ်းလႃႈမႃးတႄႉၵေႃႈ ယူႇၶႄႇတေၸၢင်ႈမီးလွင်ႈလႅၵ်ႈလၢႆႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶမ်းၼႆႉ ႁဵတ်းသင်လႄႈ ပေႉမႃးၶိုၼ်ႈ ၶိုၼ်ႈတႄႉၶိုၼ်ႈဝႃႈ ဢလူၺ်း ဢၼ်တူၺ်းၸွမ်းၶၼ်ၶမ်းၼႆႉ သမ်ႉပေႃးၶႂ်ႈဝူၼ်ႉၵႂၢင်ႈၵႂႃႇယဝ်ႉ ႁဵတ်းၼႆၶႃႈၼေႃႈ။ ၼႂ်းပီၼႆႉၵူၺ်း ၶိုၼ်ႈမႃးၼႆႉ ပဵၼ်ၵႃႈႁိုဝ် ႁဵတ်းၸိူင်ႉၼႆၶႃႈ။ ႁူၵ်းလွင်ႈတၢင်း ဢၼ်ႁဵတ်းႁႂ်ႈၶၼ်ၶမ်းၶိုၼ်ႈၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ယူႇတီႈတၢင်းၾၢႆႇၽူႈၵႃႉၶၢႆၶမ်းၶဝ်ၶႃႈၼေႃႈ ၽူႈမီးတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၶမ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၶဝ်ၼႆႉၵေႃႈ လႆႈၶူၼ်ႉၶႂႃႉလဵပ်ႈႁဵၼ်းသေ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မၼ်းမီးယူႇႁူၵ်းလွင်ႈတၢင်း ဢၼ်ႁဵတ်းႁႂ်ႈၶၼ်ၶမ်းၶိုၼ်ႈ။ ၶေႃႈထီႉၼိုင်ႈၵေႃႈ ၵႃႈငိုၼ်းတေႃႇလႃႇဢမေႇရိၵၢၼ်ႇ ႁဵတ်းၼႆဢေႃႈ။ ၶၼ်ၶမ်းၼႆႉ မၼ်းတေထုၵ်ႇႁႃႉ မၼ်းတေလူင်းႁႃႉ မၼ်းတေၶိုၼ်ႈႁႃႉၼႆၼၼ်ႉၵေႃႈ မၼ်းၵေႃႈဢိင်ၼိူဝ်ငဝ်းလၢႆးလွင်ႈၵၢၼ်ငိုၼ်းၵၢၼ်တွင်း ၶိုၼ်ႈၶိုၼ်ႈလူင်းလူင်း မိူၼ်ၵၼ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈတေႃႇလႃႇၼႆႉ မၼ်းဢွၼ်ႇၵႃႈၼႆၵေႃႈ ၶမ်းၼႆႉမၼ်းတေၶိုၼ်ႈ ႁဵတ်းၼႆၶႃႈဢေႃႈ။ ပေႃးဝႃႈတေႃႇလႃႇၶႅင်ၼႆၵေႃႈ ၶမ်းၼႆႉသမ်ႉတေထုၵ်ႇလူင်း ႁဵတ်းၼႆၶႃႈ။ မၼ်းဢိင်ၼိူဝ်ငဝ်းလၢႆးငိုၼ်းၶိုၼ်ႈငိုၼ်းလူင်းၸိူင်ႉၼႆ။ ၵမ်းၼႆႉ ၶေႃႈထီႉသၢမ်ၼႆႉ သမ်ႉပဵၼ်ငိုၼ်းၵႆႇၶႃႈၼေႃႈ။ ငိုၼ်းၵႆႇငိုၼ်းပွင်း တၢင်းပီႈၼွင်ႉၶႃႈ တေႁွင်ႉဝႃႈၸိူင်ႉႁိုဝ် ဢမ်ႇႁူႉၶႃႈ။ မိူၼ်ၸိူင်ႉဝႃႈ ငိုၼ်းၼႆႉ တိူဝ်းလူတ်းယွမ်းၵႃႈၶၼ်မၼ်း ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈလႆႈၵိူတ်ႇၶိုၼ်ႈပိူင်ပဵၼ်ငိုၼ်းၵႆႇၸိူင်ႉၼႆမႃးယဝ်ႉၼႆ ၵူၼ်းၼႆႉၵေႃႈ တေဢွၼ်ၵၼ်သိုဝ်ႉၶမ်းဝႆႉ ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ် ၵႃႈၶၼ် ၶူဝ်းငိုၼ်းၶူဝ်းၶမ်း ဢၼ်ၸဝ်ႈၵဝ်ႇမီးဝႆႉယူႇၼၼ်ႉ မၼ်းတေဢမ်ႇလူတ်းယွမ်း ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ယုမ်ႇယမ်ဝႃႈ ၶမ်းၼႆႉတႄႉၵေႃႈ မၼ်းဢမ်ႇမေႃလူတ်းယွမ်းၵႃႈၶၼ်မၼ်း ႁဵတ်းၼႆႁေလႄႈ ၵူၼ်းတင်းၼမ်တင်းလၢႆ ပိူၼ်ႈၵေႃႈဢွၼ်ၵၼ်မႃးသိုဝ်ႉၶမ်းဝႆႉ ႁဵတ်းၼႆ။ ယွၼ်ႉဝႃႈ မီးၵူၼ်းမႃးသိုဝ်ႉၼမ်ႁႅင်းၼႃႇလႄႈ ပဵၼ်လွင်ႈတၢင်းဢၼ်ၼိုင်ႈ ဢၼ်ႁဵတ်းႁႂ်ႈၶၼ်ၶမ်းၼႆႉ မၼ်းၶိုၼ်ႈႁႅင်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမႃးတူၺ်းၶေႃႈထီႉသွင်ၼႆႉ မိူၼ်ႁၢင်ႈပဵၼ်လွင်ႈၵႆတူဝ်ႁဝ်းၼႆ ၵူၺ်းၵႃႈဝႃႈ မၼ်းပဵၼ်လွင်ႈၸမ်တူဝ်ႁဝ်းၶႃႈၼႃႇ။ သေလႄႈ ၵူႈဝၼ်းဝၼ်းၼႆႉ ႁဝ်းၶႃႈၼႆႉၵေႃႈ လႆႈႁူပ်ႉထူပ်းၺႃး လႆႈၶၢမ်ႇယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ငိုၼ်းၵႆႇငိုၼ်းပွင်း ဢၼ်ဝႃႈၼၼ်ႉသမ်ႉ မၼ်းမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၶႃႈၼေႃႈ ပေႃးဝႃႈႁဝ်းၶႃႈမီးငိုၼ်း 100 ၼႆ ႁဝ်းၶႃႈၵႂႃႇသိုဝ်ႉၽၵ်းလႆႈႁႃႈမဵဝ်းၼႆလႄႈ မိူဝ်ႈလဵဝ်ႁဝ်းၶႃႈမီးငိုၼ်း 100 ၼႆ ႁဝ်းၶႃႈၸၢင်ႈသိုဝ်ႉၽၵ်းသွင်မဵဝ်း သၢမ်မဵဝ်း မွၵ်ႈၵႃႈၼၼ်ႉၵူၺ်း ႁဵတ်းၼႆၼၼ်ႉၼႃႇ။ ႁေလႄႈ ပေႃးဝႃႈမႃးတူၺ်း ၽဝၸၢတ်ႈပၢၼ် တီႈပဵၼ်ၵူၼ်းႁဵတ်းၵၢၼ် ၵူၼ်းႁႅင်းၵၢၼ်ၸိူင်ႉၼႆၵေႃႈ ယိင်ႈၶႅၼ်းဢမ်ႇလူဝ်ႇဝႃႈၸိူင်ႉႁိုဝ်ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၵႃႈႁႅင်းၼႆႉၵေႃႈလႆႈ 300 ၼႆလႄႈၼေႃႈ ႁဝ်းဝႃႈၼေႃႈ မိူဝ်ႈ 4-5-6 ပီပူၼ်ႉမႃး မိူဝ်ႈလဵဝ်ၵႃႈႁႅင်းၼႆႉၵေႃႈ မၢင်ၵေႃႉၵေႃႈတိုၵ်ႉလႆႈယူႇ 300 မၢင်ၵေႃႉၵေႃႈ 400 ပေႃးဝႃႈမႃးၵေႃႈ ၵႃႈႁႅင်းတႄႉၵေႃႈ ဢမ်ႇပေႃးၶိုၼ်ႈၵႃႈႁိုဝ်။ ၵူၺ်းၵႃႈဝႃႈ ပီႈၼွင်ႉၶႃႈ တူၺ်းၶႃႈလူး ယႃႇပေဝူၼ်ႉၼမ်ၶႃႈၼႃႇ တူၺ်းဢဝ်တီႈၶဝ်ႈသွႆးၵူၺ်တဵဝ်ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ 1 ဝၢတ်ႇၼႆႉ 15 ဝၢတ်ႇ 1 ဝၢတ်ႇၼႆႉ 25 ႁဵတ်းၸိူင်ႉၼႆၵူၺ်းၶႃႈၼႃႇ။ မိူဝ်ႈလဵဝ်ၼႆႉ ၵႃႈႁိုဝ်ယဝ်ႉ ပီႈၼွင်ႉၶႃႈ 40 ယဝ်ႉ ၸွင်ႇမႅၼ်ႈၶႃႈႁိုဝ်။ ၶႃႈၵေႃႈဢမ်ႇလႆႈၵိၼ်မႃးမွၵ်ႈပီၸိူင်ႉၼႆၶႃႈၼႃႇ။ ၶၼ်မၼ်းၵႃႈႁိုဝ်ယဝ်ႉၼႆၵေႃႈ ၸွႆႈသျႄးၼႄၵၼ်လႆႈႁဵတ်းၼႆ။ ဢၼ်ၼႆႉၶႃႈ မၼ်းမီးတီႈပွင်ႇၵႂၢမ်းမၢႆ ဢၼ်ဝႃႈငိုၼ်းၵႆႇႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၶေႃႈထီႉသၢမ်ၼႆႉၵေႃႈ ၶီႈလွၵ်ႇမၼ်းၼႆႉ ၶီႈလွၵ်ႇ ၵဵဝ်ႇၵပ်းလွင်ႈၶီႈလွၵ်ႇငိုၼ်း ဝႃႈႁၢင်ႈဝႃႈႁဵတ်းၸိူင်ႉၼႆ။ ပေႃးဝႃႈၶီႈလွၵ်ႇမၼ်းတႅမ်ႇၼႆၸိုင် ၼႄႉၼွၼ်းၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈတေတိူဝ်းသူၼ်ၸႂ်မႃးသိုဝ်ႉၶမ်းဝႆႉ။ ပေႃးဝႃႈသိုဝ်ႉၶမ်းဝႆႉၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ၵူၼ်းမၢင်ၵေႃႉ တီႈဢၼ်သိုဝ်ႉဝႆႉ မိူဝ်ႈလိူၼ်ထီႉ 1 လိူၼ်ထီႉ 2 ထီႉ 3 ပူၼ်ႉမႃး ဢလူဝ်ႇ ပေႃးလႆႈၼမ်ႉမျၢတ်ႈမၼ်းၵႂႃႇပဵၼ်ၵႃႈႁိုဝ်ယဝ်ႉၶႃႈၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၼ်းတီႈဢၼ်ပိူၼ်ႈမီးၼမ်ႉၵတ်ႉၾၢႆႇၵၢၼ်ၵႃႉ ဝႃႈၵဵဝ်ႇၵပ်းလူၺ်ႈလွင်ႈသိုဝ်ႉၶၢႆႁၢင်ႈၸိူဝ်းၼႆႉတႄႉ ဢလူဝ်ႇ တေလႆႈၼမ်ႉမျၢတ်ႈပဵၼ်ၵႃႈႁိုဝ်ၶႃႈၼေႃႈ။ ၽႂ်ၵေႃႈဢမ်ႇႁူႉဝႃႈ မၼ်းတေၶိုၼ်ႈႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ မိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈ ၵူၼ်းၵေႃႉလႂ်သေဢမ်ႇဝႃႈၼေႃႈ မီးငိုၼ်းၼမ်ၼမ်ၼႆ ပိူၼ်ႈၵေႃႈတေၵႂႃႇဝႆႉတီႈၼႂ်းပၢၼ်ႇ ယွၼ်ႉဝႃႈပၢၼ်ႇၼႆႉ ပိူၼ်ႈၵေႃႈတေၸၢႆႇပၼ် ၶီႈလွၵ်ႇမၼ်းႁႂ်ႈၼႆၼႃႇ။ မၢင်ၵေႃႉၼႆႉ ပေႃးဝႃႈမီးငိုၼ်းၼမ်ၼမ်ၼႆ ဢဝ်ၶီႈလွၵ်ႇမၼ်းမႃးၸႂ်ႉၼႆၵေႃႈ ယင်းလႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးဝႃႈတီႈပၢၼ်ႇၼႆ ၶီႈလွၵ်ႇမၼ်းၵေႃႈဢေႇၼႆ ပိူၼ်ႈၵေႃႈတေဝူၼ်ႉဝႃႈ ဢဝ်ငိုၼ်းၵႂႃႇဝႆႉတီႈပၢၼ်ႇ ဝႆႉၵေႃႈ မၼ်းပွင်ႇၶၢင်ႈဢဝ်ယဝ်ႉ ၶီႈလွၵ်ႇမၼ်းတႅမ်ႇၼႃႇႁဵတ်းၼႆ ပိူၼ်ႈၵေႃႈဝူၼ်ႉၵၼ်ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၼႆႉၵေႃႈ ငဝ်းလၢႆးပၢႆးမၢၵ်ႈမီး လူၵ်ႈလုမ်ႈၾႃႉ ဢမ်ႇမၼ်ႈဢမ်ႇၵိုမ်းႁဵတ်းၼႆၶႃႈၼေႃႈ။ ဢိင်ၼိူဝ်ငဝ်းလၢႆးပၢင်တိုၵ်း တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း ၼွၵ်ႈဝၢၼ်ႈၼွၵ်ႈမိူင်းႁဵတ်းၼႆႁေၵေႃႈ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇငဝ်းလၢႆး ၵၢၼ်ပၢႆးမၢၵ်ႈမီး လူၵ်ႈလုမ်ႈၾႃႉ ၶၼ်ၵုၼ်ႇ ၶၼ်ၶမ်း ၶၼ်ၼမ်ႉမၼ်း လႄႈၸိူဝ်းၼႆႉၵေႃႈ ၶိုၼ်ႈႁဵတ်းၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ပေႃးဝႃႈဝၢၼ်ႈမိူင်း သူးသူးသၵ်းသၵ်းၼႆ ၽူႈမၢၵ်ႈၵူၼ်းမီး ၵူၼ်းလူင်းတိုၼ်းၶဝ်လႄႈၸိူဝ်းၼႆႉၼႆ ပိူၼ်ႈၵေႃႈဢမ်ႇပေႃးမၼ်ႈၸႂ်ၼိူဝ်ငဝ်းလၢႆးလၢႆလၢႆလွင်ႈႁေ ပိူၼ်ႈၵေႃႈဢမ်ႇပေႃးႁတ်းလူင်းတိုၼ်းႁေလႄႈ ပိူၼ်ႈသမ်ႉပဵၼ်ၵူၼ်းမီးငိုၼ်း တေႁဵတ်းႁိုဝ်လီလႃႇၼႆၼႆ ပိူၼ်ႈၵေႃႈဢဝ်ငိုၼ်းပိူၼ်ႈၼႆႉမႃးသိုဝ်ႉၶမ်းပႅတ်ႈ ပဵၼ်ဝႆႉႁဵတ်းၼႆ။ ပေႃးဝႃႈငဝ်းလၢႆးမၼ်းလီၼႆ ပိူၼ်ႈၵေႃႈတေဢဝ်ငိုၼ်းၼႆႉၵႂႃႇလူင်းတိုၼ်း ၵႂႃႇႁဵတ်းႁူင်းလိုဝ်ႈသဝ်းႁႃႉ ၵႂႃႇႁဵတ်းသႅင်ႇႁဵတ်းလၢၼ်ႉႁႃႉ ၼင်ႇႁိုဝ်ငိုၼ်းၼႆႉမၼ်းတေၸၢင်ႈၽႄႈဢွၵ်ႇမႃး ငွၵ်ႈဢွၵ်ႇမႃးလႆႈထႅင်ႈၼမ်ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တင်ႈဢဝ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းမႃးၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၼႆႉ ၵဵပ်းႁွမ်တွမ်ၸု ငိုၼ်းတင်းၸူဝ်ႈတင်းၸၢတ်ႈၶႃႈၼႃႇ လႆႈမႃးငိုၼ်းၵွၼ်ႈၼိုင်ႈၼႆၵေႃႈ မႃးႁဵတ်းသႅင်ႇႁဵတ်းလၢၼ်ႉၶႃႈၼေႃႈ ႁဵတ်းဢမ်ႇတၼ်းႁိုင်ဢီႈႁင်ၼႆ မႃးၺႃးတၢင်းပဵၼ်ၽႄႈလၢမ်းႁေၵေႃႈ ဢလူဝ်ႇ ထိုင်တီႈလႆႈသုမ်းတိုၼ်းလၢင်းၵႂႃႇ ငိုၼ်းဢၼ်ႁႃမႃးတင်းၸူဝ်ႈတင်းၸၢတ်ႈၵေႃႈ မူတ်းသဵင်ႈႁၢႆၵႂႃႇသဵင်ႈမူတ်းႁဵတ်းၼႆၼၼ်ႉၼႃႇ။ ဝၢႆးလင်မႃးၼႆႉၵေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈႁတ်းလူင်းတိုၼ်း ပိူၼ်ႈၵေႃႈမႃးသိုဝ်ႉၶမ်းၵၼ်ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ ပေႃးဝႃႈၵူၼ်းလူဝ်ႇၼမ် ၵူၼ်းသိုဝ်ႉၼမ်မႃးၵေႃႈ ႁဵတ်းႁႂ်ႈၶၼ်မၼ်းၵေႃႈၶိုၼ်ႈၸွမ်းၼၼ်ႉယဝ်ႉၼႆဢေႃႈ။ ၵမ်းၼႆႉၶေႃႈထီႉႁူၵ်းၼႆႉၵေႃႈ ယူႇတီႈၶၼ်ငိုၼ်းၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၼႆၼေႃႈ။ မိူၼ်ၸိူင်ႉၼင်ႇတီႈမိူင်းႁဝ်းၵေႃႈ ပေႃးဝႃႈငိုၼ်းႁဝ်းၶႅင်ၼႆၸိုင် ၶမ်းၵေႃႈမၼ်းတေထုၵ်ႇၼေႃႈ။ ပေႃးဝႃႈငိုၼ်းႁဝ်းဢူၼ်ႈၼႆၵေႃႈ ၶမ်းၼႆႉမၼ်းၵေႃႈၵႃႈၼၼ်ႉၼႃႇ။ မိူၼ်ၸိူင်ႉၼင်ႇၶမ်းမိူင်းႁဝ်း မိူဝ်ႈလဵဝ်ၵေႃႈၵႃႈၼႃႇယဝ်ႉ ၸွင်ႇမႅၼ်ႈၶႃႈႁိုဝ်။ ပေႃးၶႃႈတွင်းၽိတ်းတႄႉၵေႃႈ 80 ပၢႆဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁူၵ်းလွင်ႈတၢင်းၶႃႈၼေႃႈ ဢၼ်တီႈႁဵတ်းႁႂ်ႈ ၶၼ်ၶမ်းၼႆႉ ၵိုင်ႉၵၢင်ႉၶိုၼ်ႈ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၼႂ်းၸူဝ်ႈၸၢတ်ႈပၢၼ်ပီႈၼွင်ႉၶႃႈၼႆႉ ယၢမ်ႈလႆႈႁူပ်ႉလႆႈႁၼ် လႆႈငိၼ်းၶၼ်ၶမ်းဝၢတ်ႇၵႃႈႁိုဝ်ၶႃႈ။ ယဝ်ႉပီႈၼွင်ႉၶႃႈ ၸွင်ႇပဵၼ်ၵူၼ်းလႆႈၸႂ်သိုဝ်ႉၶမ်းႁႃႉၼႆၼေႃႈ ယွၼ်းထၢမ်ဢိတ်းၼိုင်ႈၼႆၶႃႈၼႃႇ။ ဢေႃႈၶႃႈ ဢၼ်တွပ်ႇဝႃႈ ဢၼ်လႆႈၸႂ်ဢေႃႈ ဢမ်ႇလႆႈၸႂ် ႁဵတ်းၼႆၵေႃႈလႆႈယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ၵူဝ်မႆႈၸႂ်လွင်ႈႁူမ်ႇလူမ်ႈဝႃႈ ဢူဝ်း လွင်ႈသိုဝ်ႉငိုၼ်းသိုဝ်ႉၶမ်းတႄႉ ႁဝ်းဢမ်ႇႁတ်းလၢတ်ႈ ႁဵတ်းၼႆၼေႃႈ။ ထၢမ်ဝႃႈ သုင်ႁႃႉ ဢမ်ႇသုင်ႁႃႉၼႆ တွၼ်ႈတႃႇၵူၼ်းတီႈဢၼ်ႁၵ်ႉၶမ်းၶႃႈၼေႃႈ သုင်သိုဝ်ႉၶမ်းတႄႉၵေႃႈ သွင်ဝႃႈၵၢမ်ႇလီၶႃႈၼေႃႈ။ မိူဝ်ႈလဵဝ် ပေႃးမီးၶမ်းဝႆႉၼမ်ၼႆတႄႉၵေႃႈ ႁူမ်ၸူမ်းၸွမ်းၼႆၶႃႈၼေႃႈ။ ဢလူၺ်း ၶိုၼ်ႈပၼ်ၼႆလႆႈၼေႃႈ ပီႈၼွင်ႉၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ၶေႃႈမုၼ်းၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ လုၵ်ႉမႃးတီႈ ထႅင်ႈဢၼ်ၼိုင်ႈ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ ၶၼ်ၶမ်းၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။